မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ် 7 မူၼ်း တူၵ်းမႅၼ်ႈဝၼ်းထီႉ 21 လိူၼ်ၸုၼ်ႇ ပီ 2024 ၶႃႈ ယီႈထႅၼ်ႈမိူင်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၢၼ်ႉၵၢၼ်းၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၵူၼ်းမိူင်းၸိူဝ်းပွၵ်ႈၶိုၼ်းႁိူၼ်း ယၢပ်ႇၽိုတ်ႇတီႈယူႇတၢၼ်းသဝ်း ၼႂ်းၸႄႈဝဵင်းသီႇသႅင်ႇ။ ၵူၼ်းမိူင်းဝဵင်းလႃႈသဵဝ်ႈ မႆႈၸႂ်လွင်ႈမၢၵ်ႇမႅင်း ဢၼ်ၸၢင်ႈပဵၼ်ၽေးမိူဝ်းၼႃႈ။ ၵူၼ်းမိူင်းထူပ်းတၢင်းယၢပ်ႇ ယွၼ်ႉၶၼ်ၶူဝ်းၵုၼ်ႇ ၶွင်ၵိၼ်ယႅမ်ႉၵႃႈၶိုၼ်ႈ ၼႂ်းၸႄႈဝဵင်းၵျွၵ်ႉမႄး။ ပွင်ႇၵႂၢမ်းလၢႆးႁဵတ်းသူမ်ႈၶွၼ်ႇဢွင်ႇမၢၵ်ႇၶိူဝ် ပီႈၼွင်ႉထုင်ႉဝဵင်းပၢင်လူင် ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် ၼႂ်းၸႄႈဝဵင်းသီႇသႅင်ႇၼႆႉ ငဝ်းလၢႆးပၢင်တိုၵ်းယဵၼ်ဝႆႉလႄႈ ၵူၼ်းမိူင်းၵမ်ႈၽွင်ႈ ဢွၼ်ပွၵ်ႈၶိုၼ်းႁိူၼ်းယေးၽႂ်မၼ်း။ မၢင်ၸိူဝ်း ႁိူၼ်းယေးၺႃးၸၢၵ်ႈမၢၵ်ႇလူႉၵွႆ ၽွင်းပၢင်တိုၵ်းၼၼ်ႉလႄႈ ဢွၼ်ထူပ်းတၢင်းယၢပ်ႇ လွင်ႈတီႈယူႇတၢၼ်းသဝ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် ၵူၼ်းပၢႆႈၽေး ဢၼ်ပွၵ်ႈၶိုၼ်းႁိူၼ်းၼႆႉ မီးႁူဝ် 150 ၵမ်ႈၽွင်ႈ ယၢပ်ႇၽိုတ်ႇလွင်ႈငိုၼ်းတွင်း တႃႇတေမႄးၵုမ်းၶိုၼ်းႁိူၼ်းယေး ဢၼ်လႆႈလူႉၵွႆ။ ယၢမ်းလဵဝ် ၵူၼ်းမိူင်းၶဝ် လႆႈဢဝ်မႆႉပူၵ်ႇမႆႉမွင် မႃးၵၢႆႇၵိုၵ်းႁဵၵ်ႇ လဵၵ်းၽိူၵ်ႇသေ ယူႇသဝ်းဝႆႉၸူဝ်ႈၶၢဝ်း။ ၵမ်ႈၽွင်ႈသမ်ႉ လႆႈဢဝ်ၽႃႈယၢင်မူၵ်းၵႃႇသေ မုင်းဝႆႉၵူၺ်းၼႆၶႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ တႃႇတေမႄးၵုမ်းလုမ်းလႃးၶိုၼ်း ႁိူၼ်းယေးဢၼ်လႆႈလူႉၵွႆ ယွၼ်ႉၸၢၵ်ႈမၢၵ်ႇၸိူဝ်းၼႆႉ ဢမ်ႇမီးၸုမ်းသိုၵ်းၸုမ်းလႂ် မႃးဢဝ်ပုၼ်ႈၽွၼ်း မႄးသၢင်ႈပၼ်ၶိုၼ်းႁိူၼ်းၵူၼ်းမိူင်း။ လိူဝ်ၼၼ်ႉ ၸုမ်းၸွႆႈထႅမ်တၢင်းၼွၵ်ႈၵေႃႈ ဢမ်ႇမီးၽႂ်မႃးၸွႆႈထႅမ်လႄႈ ယၢမ်းလဵဝ် ၵူၼ်းဝၢၼ်ႈၵူၼ်းမိူင်း ထူပ်းတၢင်းယၢပ်ႇတၢင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းဝတ်ႉၸၢၼ်းၼႆႉသေ ၸုမ်းၵူၼ်းၼုမ်ႇပဢူဝ်း ပဢူဝ်း ယုတ်ႉ ဢေႃးၵႃႇၼၢႆႇသေႇသျိၼ်း ပိုၼ်ၽၢဝ်ႇဝႆႉဝႃႈ ၼႂ်းၸႄႈဝဵင်းသီႇသႅင်ႇ ဝဵင်းပၢင်လွင်း ဝဵင်းႁူဝ်ပူင်း လႄႈ ဝဵင်းယွင်ႁူၺ်ႈၼႆႉ လုမ်းၸၢႆးဢွင်ႈတီႈၵိူဝ်းယမ်လႄႈ ႁိူၼ်းယေးၵူၼ်းမိူင်း ၺႃးၸၢၵ်ႈမၢၵ်ႇလူႉၵွႆၼႆႉ မီး 708 လင်ယဝ်ႉၼႆၶႃႈ။ လိူဝ်ၼၼ်ႉ ယၢမ်းလဵဝ် ၼႂ်းၸႄႈဝဵင်းသီႇသႅင်ႇၼႆႉ ပၢင်တိုၵ်းယဵၼ်ဝႆႉသေတႃႉ ၽၢႆႇသိုၵ်းမၢၼ်ႈၶဝ် တိုၵ်ႉသိုပ်ႇထႅမ်ႁႅင်းသိုၵ်းယူႇလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၸိူဝ်းပွၵ်ႈၶိုၼ်းႁိူၼ်းယေးၼၼ်ႉ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈလႄႈ ၵူဝ်လႆႈပၢႆႈထႅင်ႈပွၵ်ႈၵမ်းသွင်ၼႆၶႃႈ။ ဢေႃႈၶႃႈ မိူဝ်ႈဝႃးၼႆႉ မၢၵ်ႇတႅၵ်ႇသႂ်ႇလုၵ်ႈဢွၼ်ႇ မၢတ်ႇၸဵပ်းသီႇၵေႃႉ ၼႂ်းဝဵင်းလႃႈသဵဝ်ႈ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းဝဵင်းလႃႈသဵဝ်ႈၶဝ် မႆႈၸႂ်လွင်ႈၽေးမၢၵ်ႇမႅင်း ဢၼ်ၸၢင်ႈပဵၼ်မႃးထႅင်ႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႇ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 20 လိူၼ်ၸုၼ်ႇ ပီ 2024 ၼႆႉ ယွၼ်ႉမၢၵ်ႇတႅၵ်ႇသႂ်ႇလုၵ်ႈဢွၼ်ႇသီႇၵေႃႉလႄႈ ႁဵတ်းႁႂ်ႈပေႃႈမႄႈလုၵ်ႈဢွၼ်ႇ ၼႂ်းၸႄႈဝဵင်းလႃႈသဵဝ်ႈၶဝ် မႆႈၸႂ် ၵူဝ်မီးလုၵ်ႈဢွၼ်ႇမၢတ်ႇၸဵပ်းထႅင်ႈ ယွၼ်ႉဝႃႈ မၢၵ်ႇမႅင်းဢၼ်ၵိုတ်းၶၢင်ႉဝႆႉ ႁိမ်းႁွမ်းဝဵင်းလႃႈသဵဝ်ႈၵေႃႈ လႅပ်ႈတိုၵ်ႉမီးၼမ်ဝႆႉၼႆၶႃႈ။ မၼ်းလီပွႆႇၵႂႃႇႁင်းၵူၺ်းၶႃႈၼေႃႈ။ မဵဝ်းလွၼ်ႉၼႆႉ ပေႃးႁၼ်ၼႆ ၵိုတ်းၶၢင်ႉဝႃႈပဵၼ်တၢင်းလဵၼ်ႈၼႆၵေႃႈ ဢဝ်လဵၼ်ႈတီႈတီႈၼၼ်ႈၶႃႈၼႃႇၼေႃႈ။ ၵေႃႈပေႃႈမႄႈၵႃႈၼမ်ႁၢမ်ႈ မၢင်ပွၵ်ႈမႃးၵေႃႈ ၶဝ်ၵေႃႈဢမ်ႇပေႃးသူမ်ၸႂ်လုၵ်ႈဢွၼ်ႇ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ ႁဵတ်းၸိူင်ႉၼၼ်ၶႃႈၼႃႇ။ ၵေႃႈၵမ်ႈၼမ်ၼမ်တႄႉၵေႃႈ ၸူဝ်ႈပိူၼ်ႈၵေႃႈပႄႉၺႃးၼႆ ၸိူဝ်းပဵၼ်ဢူႈမႄႈၵေႃႈ ႁဝ်းဝႃႈ ဢမ်ႇပေႃးပၼ်ၵႂႃႇ ၸိူဝ်းတၢင်းဢၼ်မၼ်းတမ်ထိူမ်ၸိူဝ်းၼႆႉၶႃႈၼေႃႈ။ ၵေႃႈမၼ်းၸိူင်ႉဢိင်ၸွမ်းတၢင်းလူင်ႁဵတ်းၸိူင်ႉၼႆၵေႃႈ ပၼ်ဢိင်ယူႇ။ ၵေႃႈလီလႆႈမႆႈၸႂ် လွၼ်ႉသမ်ႉႁူႉႁၢင်ႈၼေႃႈ ပေႃးၵႂႃႇႁၼ်ၼၼ်ႉ တေဢဝ်ဢိင်ၺႃးၼေႃႈ။ လိူဝ်ၼၼ်ႉ တႃႇတေဢွၵ်ႇၼွၵ်ႈဝဵင်း ၶဝ်ႈသူၼ်ၶဝ်ႈၼႃးၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ယင်းထူပ်းလွင်ႈယၢပ်ႇ ယွၼ်ႉမၢၵ်ႇမႅင်းဢၼ်ၵိုတ်းၶမ်ဝႆႉၼႂ်းသူၼ်ၵေႃႈ ပဵၼ်ဢၼ်လီမႆႈၸႂ်ဢၼ်ၼိုင်ႈၼႆၶႃႈ။ တေႁဵတ်းၵေႃႈ ပိူၼ်ႈၵေႃႈဢမ်ႇၸၢင်ႈၵႂႃႇႁဵတ်းၼၼ်ႉၶႃႈၼႃႇၼေႃႈ။ ၵေႃႈယၢပ်ႇဝႆႉမဵဝ်းၵဝ်ၶႃႈဢေႃႈ။ ပိူၼ်ႈၵေႃႈႁၢမ်ႈၵူဝ်ၼၼ်ႉၶႃႈၼႃႇ။ ၺႃးတိၼ်ၵေႃႈလီ ၺႃးမိုဝ်းၵေႃႈလီ ပေႃးဝႃႈၺႃးတိၼ်ၼႆၵေႃႈ ႁဝ်းဝႃႈ တၢင်းတိုၵ်ႉဝႃႈၸၢင်ႈႁဵတ်းဢေႃႈၼေႃႈ။ ပေႃးဝႃႈၺႃးမိုဝ်းၼႆတႄႉၵေႃႈ ပေႃးဝႃႈၵႂႃႇၺႃးၵူၼ်းဢၼ် ၽူႈဢွၼ်ႁူဝ်ၼႂ်းၼႃႈႁိူၼ်းၼႆတႄႉၵေႃႈ ပဵၼ်ဢၼ်ယၢပ်ႇၸႂ်တႄႉတႄႉၶႃႈၼေႃႈ။ ၵမ်ႈၼမ်ၼမ်တႄႉ ႁဝ်းဝႃႈ တုမ်ႉတိူဝ်ႉၵူႈမဵဝ်းၶႃႈဝႃႈ ႁဝ်းဝႃႈ တဵမ်လွင်ႈႁဵတ်းၵၢၼ်ဝႃႈ တဵမ်လွင်ႈႁႃၵိၼ်လဵင်ႉတွင်ႉဝႃႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ မိူၼ်ႁဝ်းၼႃႈတွၼ်ႈၼႆႉ မၼ်းတိုၼ်းပဵၼ်သိုၵ်းမၢၼ်ႈႁၢင်ႈဝႆႉ ၶဝ်တေပဵၼ်ၶဝ်ႈမႃးသိုၵ်းၶဝ်လႄႈ ၶဝ်ႁၢင်ႈမိူၼ်ၼၼ်ၼႃႇ။ ပႆႇဝႃႈ ၶဝ်ပႆႇဝႃႈႁၢင်ႈဝႆႉ တီႈၽႂ်တီႈတၢင်းဝႃႈ မိူၼ်ၼၼ် ႁၢင်ႈယဝ်ႉ ၶဝ်သမ်ႉတိုၵ်းတွင်းတီႈ တိုၵ်းတီႈၼၼ်ႉၼႃႇ တီႈလႂ်ၼၼ်ႉၼႃႇ။ လႆႈမႆႈၸႂ်ၼေႃႈ လႆႈမႆႈၸႂ်ၼေႃႈ လႆႈမႆႈၸႂ် လႆႈၵူဝ် လႆႈႁိုဝ်ၼၼ်ႉၼႃႇ ၵႂႃႇလႆႈဝႃႈ ပေႃးဝႃႈ ဢွၵ်ႇဝဵင်းၵႂႃႇၼႆႉ မၼ်းပဵၼ်မၢၵ်ႇဝႃႈၵၼ်ၼႃႇ ပီႈၼွင်ႉ မၼ်းတၢႆ မၼ်းၵူဝ်ၸိူင်ႉႁိုဝ်လႃႇၼေႃႈ ၵူဝ်မၢၵ်ႇတႅၵ်ႇၼၼ်ႉၼႃႇ ပေႃးမၢၵ်ႇတႅၵ်ႇၼႆႉၵေႃႈ ၶႃၽူႈၵိၼ်ႁၵ်းမၼ်းၼမ်ၼႃႇ လႃႈ ၸိူဝ်းၼၼ်ႉ ဢၼ်ပဵၼ်ၸိူင်ႉၼႆ မၼ်းဢဝ် မၼ်းမီးၵိၼ်ၸၢင်ႈၼႆၼေႃႈ တၢႆၵေႃႈတၢႆလၢႆလၢႆ ၸဵပ်းၵေႃႈၸဵပ်းလၢႆလၢႆၼႆဝႃႈ။ မိူဝ်ႈဝႃးၼႆႉ မီးလုၵ်ႈဢွၼ်ႇၵေႃႉၼိုင်ႈ ဢဝ်မၢၵ်ႇမႅင်းဢၼ်ၵဵပ်းဝႆႉလၢႆဝၼ်းၼၼ်ႉ မႃးလဵၼ်ႈသေ မၢၵ်ႇလႆႈတႅၵ်ႇ ယင်းတိူဝ်ႉၺႃးပႃးလုၵ်ႈဢွၼ်ႇထႅင်ႈသၢမ်ၵေႃႉ ဢၼ်မီးႁိမ်းႁွမ်းၼၼ်ႉ ၵေႃႉၼိုင်ႈမိုဝ်းပုတ်းၵႂႃႇလႄႈ ထႅင်ႈသၢမ်ၵေႃႉမၢတ်ႇၸဵပ်း ယၢမ်းလဵဝ်လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းလႃႈသဵဝ်ႈ။ တင်ႈတႄႇပၢင်ယၢၼ်ႇသိုၵ်း 1027 မႃးၼႆႉ ၸုမ်းယိပ်းၵွင်ႈၵၢင်ႇ ႁူမ်ႈတင်းသိုၵ်းမၢၼ်ႈ ၸႂ်ႉတိုဝ်းမၢၵ်ႇမႅင်းသေ ႁၢင်ႈၵၢင်ႈသႂ်ႇၵၼ်။ မၢၵ်ႇမႅင်းၸိူဝ်းၼႆႉ တႅၵ်ႇၵႂႃႇယဝ်ႉသေတႃႉ မၢင်ဢၼ်တိုၵ်ႉၵိုတ်းၶမ်ဝႆႉ။ တေႃႇထိုင်ယၢမ်းလဵဝ် ပႆႇမီးမူႇလႂ်ၸုမ်းလႂ် မႃးၵဵပ်းၶိုၼ်းလႄႈ ၵူၼ်းမိူင်းၶဝ်တႄႉ မႆႈၸႂ် မိူဝ်းၼႃႈမႃး ၵူဝ်ၵႂႃႇၽႃႇၺႃးထႅင်ႈၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ယၢမ်းလဵဝ် ႁွတ်ႈထိုင်ၶၢဝ်းၾူၼ်ယဝ်ႉလႄႈ ၸွမ်းၼႂ်းႁူၺ်ႈၼႂ်းထိူၼ်ႇၵေႃႈ ၼမ်ႉႁူၺ်ႈၼမ်ႉလွႆၵႆႉၼွင်း၊ ၸွမ်းႁိမ်းဝၢၼ်ႈၵေႃႈ ၼမ်ႉႁူၺ်ႈၼမ်ႉမိူင်ၼွင်းၶုၼ်ႇပဵၼ်သီလႅင်။ ဢၼ်ႁဝ်းၶႃႈထုၵ်ႇလီၾၢင်ႉၵေႃႈ ယုၵ်ႉယၢၵ်ႈလႄႈမူင်ႈမႅင်း ဢၼ်ၸၢင်ႈပဵၼ်တၢင်းပဵၼ် ဢၼ်ပႃးမႃးၸွမ်းၼမ်ႉၼၼ်ႉ။ ၼမ်ႉၼွင်းၸိူဝ်းၼႆႉ ယွၼ်ႉမၼ်းၽတ်ႉလၢၵ်ႈဢဝ် တူၼ်ႈမႆႉတူၼ်ႈတွၵ်ႇ လိၼ်ၵူမ်ႇၸိူဝ်းၼႆႉ မႃးၶဝ်ႈၸူးၼမ်ႉႁူၺ်ႈၼမ်ႉႁွင်ႈ။ သင်ၵူၼ်းႁဝ်းၶႃႈ ဢမ်ႇၾၢင်ႉသေ ၵႂႃႇၵိၼ်ၺႃးၼႆၸိုင် တႅၵ်ႉပိင် ဢၼ်ပႃးမႃးၸွမ်းၼမ်ႉၼၼ်ႉ ၸၢင်ႈၶဝ်ႈၵႂႃႇၼႂ်းႁူၵ်းႁူလင်ၵူၼ်း။ ပေႃးယဝ်ႉ မၼ်းတေႁႃၸုပ်ႇၵိၼ်လိူတ်ႈသေ သင်မၼ်းတူဝ်ယႂ်ႇမႃးၼႆၸိုင် ၸၢင်ႈပိၵ်ႉႁူးလူမ်းထူၺ်ႈၸႂ်ၵူၼ်းႁဝ်းလႄႈ ၸၢင်ႈပဵၼ်ၽေး။ ထႅင်ႈလွင်ႈၼိုင်ႈ ၸိူဝ်ႉမႅင်းပႅၵ်ႉထီးရီးယႃး ဢၼ်ပႃးမႃးၸွမ်းၼမ်ႉၶုၼ်ႇၼမ်ႉၵူမ်ႇၸိူဝ်းၼႆႉၵေႃႈ ၸၢင်ႈပဵၼ်တၢင်းပဵၼ် တွင်ႉၵႂႃႇ ၼၢဝ်ၼူၵ်ႉ ၶႆႈလိူတ်ႈဢွၵ်ႇလႄႈ ပဵၼ်ဝတ်းပဵၼ်ဢၢၼ်ၶၢဝ်းယၢဝ်း ထိုင်တီႈလႆႈလူႉသုမ်းသၢႆၸႂ်ၵူၼ်းႁဝ်း။ ယွၼ်ႉၼၼ် ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းႁဵတ်းသၢင်ႈၵေႃႈ သင်ႁဝ်းၶႃႈတေၵိၼ်ၼမ်ႉဢၼ်ဢမ်ႇမူတ်းသႂ်ၼႆ ထုၵ်ႇလီတူမ်ႈႁႂ်ႈမၼ်းၽူတ်းၽူတ်းမႆႈမႆႈ။ ပေႃးယဝ်ႉ ဢဝ်မႃးထွင်ဝႆႉႁႂ်ႈမၼ်းယဵၼ်ယဝ်ႉ ၸင်ႇၵိၼ်ၼႆၸိုင် ႁဝ်းၶႃႈတေလွတ်ႈၽေးတၢင်းပဵၼ်ၼႆၶႃႈဢေႃႈ။ ၸွမ်းၼင်ႇၶူးမေႃယႃၶဝ်လၢႆၸဝ်ႈလၢတ်ႈဝႆႉ ၼမ်ႉၼႆႉယူႇဝႆႉၼႂ်းတူဝ်ၵူၼ်းႁဝ်း ပဵၼ်သွင်ပုၼ်ႈၼႂ်းသၢမ်ပုၼ်ႈ ၸွႆႈသုၵ်ႈလၢင်ႉပၼ်ၸိူဝ်းဢၼ်ပဵၼ်ၵွင်ႉၼႂ်းတူဝ်ၶိင်းႁဝ်းပႃး။ သင်ႁဝ်းၶႃႈၵိၼ်ၼမ်ႉပၼ် 1 ဝၼ်း တီႈဢႄႇသုတ်း 2 လီႇတႃႇၼႆၸိုင် ယင်းတေၸွႆႈႁၢမ်ႈပၼ်ၼမ်ႉၼၵ်းၶိုၼ်ႈၸိူဝ်းၼႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်တၢင်းႁူႉၵႅမ်တူဝ်ပွတ်းဢွၼ်ႇတွၼ်ႈၼိုင်ႈ ဢၼ်ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ မႃးၾၢၵ်ႇပၼ်ပီႈၼွင်ႉႁဝ်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶၼ်မၢၵ်ႇၶိူဝ်သူမ်ႈ ၼႂ်းဝဵင်းၵျွၵ်ႉမႄးၼႆႉ ယၢမ်းလဵဝ်လႆႈပၼ်ထိုင် 108000။ ယွၼ်ႉၼၼ် ၵူၼ်းမိူင်းဝဵင်းၵျွၵ်ႉမႄးၶဝ် ထူပ်းတၢင်းယၢပ်ႇ တႃႇတေသိုဝ်ႉၵိၼ်သိုဝ်ႉယႅမ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းမူဝ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ယၢမ်းလဵဝ် ၼႂ်းဝဵင်းၵျွၵ်ႉမႄးၼႆႉ ၶၼ်ၶူဝ်းၵုၼ်ႇ ၶွင်ၵိၼ်ယႅမ်ႉၸိူဝ်းၼႆႉ ၵႃႈၶိုၼ်ႈဢမ်ႇထၢတ်ႇ။ ၽၵ်းဢၼ်ပဵၼ်ပိုၼ်ႉထၢၼ် မိူၼ်ၼင်ႇ မၢၵ်ႇၶိူဝ်သူမ်ႈလႄႈ ၶႆႇၵႆႇၸိူဝ်းၼႆႉၵေႃႈ 1 ၸွႆႉၼႆႉ လႆႈပၼ်ထိုင် 8000 ယဝ်ႉၼႆၶႃႈ။ ၵႂႃႇၼႆႉ ၵႂႃႇထၢမ်ၵႃႈၶၼ်ဢၼ်ၼၼ်ႉၼႆႉ ထႅင်ႈဝႃႈ ၽူႈမႃးထႅင်ႈၵႂႃႇ ပေႃးၶိုၼ်းၵႂႃႇၼႆႉ ၵႃႈၶၼ်ပေႃးၶိုၼ်းၶိုၼ်ႈၼႃႇ မိူဝ်ႈၶိုၼ်းၵႂႃႇ ၵႃႈၶၼ်ပေႃးၶိုၼ်ႈၼႃႇ ၸိူင်ႉၼၼ်ၼႆႉ တေလဵဝ် မၢၵ်ႇၶိူဝ်သူမ်ႈ 1 ၸွႆႉၼႆႉ 8000 ဝႃႈ ယၢမ်းၼႆႉၼႆႉပေႃး ၵႆႇတေလဵဝ်ၵေႃႈ မီး 8000 1 ၸွႆႉ။ မိူဝ်ႈဝၼ်းၼၼ်ႉတႄႉ ၶႆႇၵႆႇတေမီးမွၵ်ႈ 6500 ဝႃႈ 6000 ဝႃႈ မၼ်းၶိုၼ်ႈၶိုၼ်ႈမႃး ၼိုင်ႈဢိတ်းၼိုင်ႈဢိတ်း ၸိူင်ႉၼၼ်ၼႃႇ တေလႆႈၶိုၼ်းပဵၼ်မႃး 8000 ၼၼ်ႉဝႃႈ။ ၶဝ်ႈသၢၼ်ၵေႃႈ ၶိုၼ်ႈၼႃႇ သႅၼ်ပၢႆမိုၼ်ႇဝႃႈ ၼိုင်ႈပွတ်းဢႃႈ ၼိုင်ႈပွတ်း။ ဢၼ်ၼႆႉပဵၼ်ၶဝ်ႈသၢၼ် 65 ၼႆႉ ပဵၼ်ႁွင်ႉ 65 64 ဢေႃႈ။ ၵူႈပွၵ်ႈၼႆႉ မီးတီႈ 7-8 မိုၼ်ႇၼႃႇ ၸိူင်ႉၼႆ လႆႈၽႅဝ်ၵႂႃႇ သႅၼ်ပၢႆၼၼ်ႉၼႃႇ။ ယၢမ်းလဵဝ် တႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ ယွၼ်ႉၶၼ်ၶူဝ်းၵုၼ်ႇၵႃႈၶိုၼ်ႈၼႆႉ ဢၼ်ၸွမ်းမႃးတၢင်းလင်ၵေႃႈ ပဵၼ်ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉ။ မၢင်ၸိူဝ်းဢမ်ႇၸၢင်ႈႁဵတ်းၵၢၼ် ဢမ်ႇမီးငိုၼ်းတႃႇသိုဝ်ႉၵိၼ်လႄႈ လႆႈႁႃလၵ်ႉႁႃၸူၼ်ၵိၼ်ၶူဝ်းၶွင်ပိူၼ်ႈၼႆၶႃႈ။ ယၢပ်ႇ ၵွပ်ႈပိူဝ်ႈယၢပ်ႇၼၼ်ႉဝႃႈ ၸင်ႇဝႃႈ ၵူၼ်းလၵ်ႉၵေႃႈလိူင်ႇၼႃႇ။ တေႃႈလဵဝ် ၼႂ်းဝၢၼ်ႈႁဝ်း ဢၼ်ၼႆႉယူႇၼႆႉၵေႃႈ ၵူၼ်းလၵ်ႉၵေႃႈ ၵမ်းၵမ်းဢဝ်ဢႃႈ။ မၼ်းၸၢင်ႈၶႅင်ႇဢၵိၼ်ႇ ၸိူဝ်းၼႆႉၵေႃႈ ၶဝ်လၵ်ႉၵႂႃႇၼႃႇ။ ဢဝ်လႆႈဢီႈသင်ၵေႃႈ ဢဝ်ၼၼ်ႉဢဝ်ဢႃႈ။ တႄႉဝႃႈ ဢၼ်မၼ်းၶၢႆလႆႈ ဢဝ်ပေႃးမူတ်းဢႃႈ။ ၶီႈလၵ်ႉၶီႈယၢၵ်ႈၵေႃႈ ၼမ်ၼၼ်ႉလႄႈ။ လွင်ႈဝႃႈ မႄႈၸႂ်တေႁဵတ်းတီႈၵၼ်ၼႆႉ ဢၼ်ပိူၼ်ႈတေ မူႇၼႃႇ မၼ်းၵေႃႈ ယၢမ်ႈယိၼ်း ယၢမ်ႈမီးမႃးလၢႆပွၵ်ႈလႄႈ ဢၼ်ၶဝ်ဢဝ်မိတ်ႈ တိူဝ်ႉလင်ႁဝ်းၵေႃႈ ဢဝ်ၸူၼ်ဢဝ် ၸိူင်ႉၼၼ်ၵေႃႈ ယၢမ်ႈမီးမႃးလႄႈၼေႃႈ။ တေႃႈလဵဝ်ၼႆႉ ပေႃးႁဝ်းလႆႈဢွၵ်ႇတၢင်းၼွၵ်ႈႁိူၼ်းၼႆႉ ၼိုင်ႈၵေႃႉၵေႃႈ ဢမ်ႇၵႂႃႇဝႃႈ လႆႈၵႂႃႇသွင်ၵေႃႉ။ တီႈသင်ၵႄႇၵေႃႈ မၢင်ပွၵ်ႈမၢင်လႂ်ၵေႃႈဝႃႈ ၵူႈၵမ်းၼမ်တႄႉၵေႃႈ လႆႈၶီႇၵႃးၵႂႃႇ ပေႃးၶီႇၵႃးတႄႉၵေႃႈ ႁဝ်းမီးၼႂ်းၵႃးၼႆႉၵေႃႈ မၼ်းပႄႉတၢၼ်ႇၼၼ်ႉၼၼ်ႉၼႃႇ။ တႄႇဢဝ်သိုၵ်းမၢၼ်ႈတင်းသိုၵ်းဢူၺ်းလီသၢမ်ၸုမ်း ပဵၼ်ပၢင်တိုၵ်း ပၢင်ယၢၼ်ႇသိုၵ်း 1027 မႃး ၼႂ်းမိူင်းတႆးပွတ်းႁွင်ႇၼႆႉ သဵၼ်ႈတၢင်းလႄႈ ၶူဝ်လၢႆသဵၼ်ႈ ၺႃးယႃႉလူႉၵွႆ။ ၽွၼ်းယွၼ်ႈဢၼ်ၸွမ်းမႃးတၢင်းလင်ၵေႃႈ ႁဵတ်းႁႂ်ႈၶူဝ်းၵုၼ်ႇၶွင်ၵိၼ်ယႅမ်ႉၸိူဝ်းၼႆႉ ၵႃႈၶိုၼ်ႈ။ ယွၼ်ႉၼၼ် တႃႇတေႁႃၵိၼ်လဵင်ႉတွင်ႉၵႂႃႇၵူႈဝၼ်းၼႆႉ ၵူၼ်းမိူင်းၶဝ်လႆႈၶတ်းၸႂ် ႁဵတ်းႁႃၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵူၺ်းၼႆၶႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးၶွၼ်ၸဵင် တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းသူမ်ႈၶွၼ်ႇဢွင်ႇမၢၵ်ႇၶိူဝ် ပီႈၼွင်ႉထုင်ႉဝဵင်းပၢင်လူင်ၼႆၶႃႈဢေႃႈ။ ၽွင်းၶၢဝ်းၽူၼ်ၼႆႉ ပဵၼ်ၶၢဝ်းၽၵ်းယွတ်ႈၼၢင်းၶဵဝ်ၵီႈပူင်ႇ ဢွၵ်ႇယွတ်ႈၼုမ်ႇ။ ပီႈၼွင်ႉတႆးႁဝ်းၶႃႈၵေႃႈ မေႃဢဝ်ၽၵ်းၶဵဝ်လၢႆမဵဝ်း မႃးဢွင်ႇမႃးႁုင်ၵိၼ်။ ၼႂ်းၼၼ်ႉ မိူၼ်ၼင်ႇဢဝ်သူမ်ႈၶွၼ်ႇမႃးဢွင်ႇလေႃးမၢၵ်ႇၶိူဝ်ၵေႃႈ ၶဝ်ႈပႃးဝႆႉဢၼ်ၼိုင်ႈ။ တႃႇတေႁဵတ်းသူမ်ႈၶွၼ်ႇဢွင်ႇမၢၵ်ႇၶိူဝ်ၼႆႉ လူဝ်ႇသင်လၢႆလၢႆ၊ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈတေႁဵတ်းသူမ်ႈၶွၼ်ႇဢွင်ႇမၢၵ်ႇၶိူဝ်ၼႆၶႃႈၼေႃႈ။ ယဝ်ႉၵေႃႈ တေပႃးမၢၵ်ႇၶိူဝ် သူမ်ႈၶွၼ်ႇဢွင်ႇမၢၵ်ႇၶိူဝ်ၼႆၶႃႈၼေႃႈ။ တေပႃးသူမ်ႈၶွၼ်ႇ လွင်ႈယႂ်ႇၼိုင်ႈၶႃႈၼႃႇ။ ယဝ်ႉၵေႃႈ မၢၵ်ႇၶိူဝ် ယဝ်ႉၵေႃႈ ႁဝ်းၶႃႈ ပေႃးဝႃႈၶႂ်ႈသႂ်ႇႁဵပ်းၼႆၵေႃႈ သႂ်ႇပႃးႁဵပ်းဢေႃႈ ၼင်ႇပွင်ႁေၶႃႈၼႃႇ။ ဢၼ်မိူဝ်ႈၼႆႉ တေသႂ်ႇဝႆႉၼၼ်ႉလႄႈ မီးၼၼ်ႉၶႃႈ။ တေပႃးမီႇၶၢဝ်ၶႃႈ၊ မီႇၶၢဝ် ယဝ်ႉၵေႃႈ မီႇလႅင် မၢၵ်ႇၶိူဝ်သူမ်ႈၶႃႈ။ တေပႃးၸိူင်ႉၼၼ်ၶႃႈ။ ပေႃးလႆႈမႃးၶိူင်ႈမၼ်းၸဵမ်မဵဝ်းယဝ်ႉ ႁဝ်းၶႃႈတေလႆႈမႃးလိူၵ်ႈသူမ်ႈၶွၼ်ႇ မႃးသုၵ်ႈမႃးသွႆးမၢၵ်ႇၶိူဝ်သေ ဢဝ်ၸႄႈၼမ်ႉၵိူဝ်ဝႆႉၼႆၶႃႈ။ တေလႆႈလိူၵ်ႈသူမ်ႈၶွၼ်ႇၶႅမ်ႉၶႅမ်ႉႁေ ယဝ်ႉၵေႃႈ သုၵ်ႈႁေၶႃႈၼႃႇ။ မၢၵ်ႇၶိူဝ်ၵေႃႈ သုၵ်ႈဝႆႉႁေ သုၵ်ႈဝႆႉႁေ ယဝ်ႉၵေႃႈ ပေႃးမိူဝ်ႈႁဝ်းသွႆးမၢၵ်ႇၶိူဝ်သူမ်ႈၽၵ်းမီႇယဝ်ႉၼၼ်ႉ ႁဝ်းၶႃႈၵေႃႈ သွႆးပႃးမၢၵ်ႇၶိူဝ်ႁေ ယဝ်ႉၵေႃႈ မၢၵ်ႇၶိူဝ်ၼၼ်ႉ ႁဝ်းၶႃႈတေလႆႈၸႄႈပႃးၼမ်ႉၵိူဝ်ဢိတ်းၶႃႈၼႃႇ။ မၢင်ၵေႃႉၵေႃႈ ပိူၼ်ႈ မၢင်ၵမ်ႈၽွင်ႈၵေႃႈ ပိူၼ်ႈၼူတ်ႈတၢင်းၵိူဝ်ၼၼ်ႉၶႃႈၼႃႇ။ ၼင်ႇႁိုဝ်မၢၵ်ႇၶိူဝ်ႁဝ်းၶႃႈၼၼ်ႉ မိူဝ်ႈၽွင်းႁဝ်းၶႃႈသႂ်ႇၵၼ်ၼၼ်ႉ ႁႂ်ႈမၼ်းပႃးၵၼ်ၼမ်ႉမၼ်းႁေ ယဝ်ႉၵေႃႈ ႁႂ်ႈမၼ်းၸူဝ်းမွပ်ႇ ႁႂ်ႈၸူဝ်းၶူၼ်း ၸူဝ်းၼွၵ်ႈလႆႈငၢႆႈၼၼ်ႉၶႃႈၼႃႇ။ လိူဝ်ၼၼ်ႉ ၼင်ႇႁိုဝ်သူမ်ႈၶွၼ်ႇဢွင်ႇမၢၵ်ႇၶိူဝ် ပေႃးတေၵိၼ်ဝၢၼ်ၼၼ်ႉၵေႃႈ တေလႆႈတူမ်ႈႁုင်ႁဵတ်းၵႂႃႇၸွမ်းပဵၼ်ၶၵ်ႉပဵၼ်တွၼ်ႈၼႆၶႃႈ။ ပေႃးဝႃႈၽၵ်းႁုင်တႄႉ ႁဝ်းၶႃႈဢမ်ႇပေႃးသႂ်ႇၼမ်ႉမၼ်းၼမ် ႁဝ်းၶႃႈၵေႃႈဢမ်ႇပေႃးၵိၼ်ၼမ်ႉမၼ်းၼမ်ၶႃႈၼႃႇ။ ၼၼ်ႉၼႆႉၵေႃႈ ႁဝ်းၶႃႈတေသႂ်ႇမီႇႁေႃဢၼ်ပူပ်းဝႆႉ ဢၼ်ႁဝ်းၶႃႈပူပ်းဝႆႉၼၼ်ႉ ႁဝ်းၶႃႈတေမႃးသႂ်ႇမီႇႁေႃတင်းၶႃႈၼႃႇ။ ပေႃးမီႇႁေႃလိူင်မႃးဢီးယဝ်ႉၼႆ ႁဝ်းၸင်ႇၵွႆႈသႂ်ႇမီႇလႅင်ၶႃႈ။ မီႇလႅင်ၵေႃႈလိူင် မီႇႁေႃၵေႃႈလိူင်ယဝ်ႉၼႆ ႁဝ်းၶႃႈၸင်ႇၵွႆႈပွႆႇမၢၵ်ႇၶိူဝ်သူမ်ႈၶႃႈ။ ပေႃးယဝ်ႉၵေႃႈ သႂ်ႇမၢၵ်ႇၶိူဝ်ၼၼ်ႉၶႃႈ။ ယွၼ်ႉဝႃႈ မၢၵ်ႇၶိူဝ်ၼႆႉ မၼ်းတေၵႅတ်ႇၼႆၶႃႈၼႃႇ။ သႂ်ႇမၢၵ်ႇၶိူဝ်ႁေ ယဝ်ႉၵေႃႈ တႃႇမၢၵ်ႇၶိူဝ်တေ ႁဝ်းၶႃႈတေၼွၵ်ႈလႆႈၼၼ်ႉ ႁႂ်ႈပိူဝ်ႉၼၼ်ႉ ႁဝ်းၶႃႈသႂ်ႇၼမ်ႉဢိတ်းၼေႃႈ။ သႂ်ႇယဝ်ႉၵေႃႈ ႁဝ်းၶႃႈဢုပ်ႇဝႆႉၵမ်း။ ပေႃးဝႃႈဢုပ်ႇဝႆႉၼႆ ပေႃးဝႃႈမၢၵ်ႇၶိူဝ်ၼွၵ်ႈလႆႈၼႆ ႁဝ်းၶႃႈၼွၵ်ႈမၢၵ်ႇၶိူဝ်ၼၼ်ႉၶႃႈ။ ႁဵတ်းၼၼ်ၼႆ ႁဝ်းၶႃႈၼွၵ်ႈမၢၵ်ႇၶိူဝ်လႆႈယဝ်ႉၼႆ ႁဝ်းၶႃႈမႃးသႂ်ႇႁဵပ်း သႂ်ႇႁဵပ်းယဝ်ႉ ႁဝ်းၶႃႈသႂ်ႇၼမ်ႉၶႃႈ။ တင်ႈဝႆႉ ႁူမ်ႇဝႆႉ ႁႂ်ႈမၼ်းလိူတ်ႇမႃးၶိုၼ်းၶႅမ်ႉၶႅမ်ႉၼႆ ႁဝ်းၶႃႈၸင်ႇၵွႆႈသႂ်ႇထႅင်ႈသူမ်ႈၶွၼ်ႇ ယဝ်ႉၵေႃႈ သႂ်ႇ ႁဝ်းၶႃႈႁူမ်ႇဝႆႉ ႁႂ်ႈမၼ်းလၢၼ်ႈႁေ ႁႂ်ႈမၼ်းသုၵ်းပွႆႇႁေၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈၸင်ႇၵွႆႈမႃးမိပ်ႇၼင်ပွင်ႁေ ၼင်ပွင်လႄႈ ၵႄႇၼမ်တႄႉ ၵမ်းႁဝ်းၵဵဝ်ႇၵႂႃႇၶႃႈ။ ဢေႃႈ ပေႃးထိုင်ၶၵ်ႉတွၼ်ႈၼၼ်ႉလႄႈၵေႃႈ ၶူၼ်းႁေၵေႃႈ တၵ်းသႂ်ႇဝၢၼ်ႁေၵေႃႈ ၵိၼ်လႆႈၶႃႈ။ တႃႇတေလႆႈမႃးသူမ်ႈၶွၼ်ႇဢွင်ႇမၢၵ်ႇၶိူဝ် ဢၼ်ၶိုၵ်ႉၶႅမ်ႉၵိၼ်ဝၢၼ်ၼႆႉၵေႃႈ ဢမ်ႇၸႂ်ႈငၢႆႈ။ လိူဝ်သေတေလႆႈႁဵတ်းႁႂ်ႈမူတ်းသႂ်ယဝ်ႉ မိူဝ်ႈတူမ်ႈမိူဝ်ႈဢွင်ႇမၼ်းၼၼ်ႉၵေႃႈ တေလႆႈၾၢင်ႉၵူဝ်ၽၵ်းၶဵဝ်မၼ်းလၢၼ်ႈႁႅင်းၼႆၶႃႈ။ ၸႂ်ႈဢေႃႈ မၢၵ်ႇၶိူဝ်ၼႆႉ သွႆးပွတ်းယႂ်ႇၼႆႉ မၼ်းတေၼၢၼ်းပိူဝ်ႉပၼ်ႁဝ်းၼၼ်ႉၶႃႈၼႃႇ။ သွႆးပွတ်းယႂ်ႇပွတ်းလဵၵ်ႉတႄႉၵေႃႈလႆႈယူႇ။ သင်ဝႃႈႁဝ်းသွႆးလႆႈၼႆ သွႆးႁႂ်ႈဝၢင်းဢိတ်းၼႆၵေႃႈ သွႆးပွတ်းလဵၵ်ႉဢိတ်းၼႆ တေလီၼၼ်ႉၶႃႈၼႃႇ။ ဢေႃႈ ပေႃးဝႃႈၽၵ်းဢၼ်မဵဝ်းဢၼ်လၢၼ်ႈႁႅင်းႁေလႄႈ ႁဝ်းၵေႃႈသႂ်ႇဢၼ်တၢင်းၼႆႉ ႁႂ်ႈဢၼ်လၢၼ်ႈၵေႃႈလၢၼ်ႈႁႅင်း ဢၼ်သုၵ်းၵေႃႈတေဢမ်ႇသုၵ်းၶႃႈၼႃႇ မၼ်းတေဢမ်ႇၵိၼ်ဝၢၼ်ၶႃႈ။ ဢေႃႈ မၼ်းပဵၼ်ၸိူင်ႉၼၼ်ၼႆၶႃႈ။ ပေႃးၼွၵ်ႈမၢၵ်ႇၶိူဝ်ဢၼ်တၢင်းယဝ်ႉၼႆ ႁဝ်းၶႃႈတေမႃးသႂ်ႇႁဵပ်း။ ဢေႃႈ သႂ်ႇႁဵပ်းဢၼ်တၢင်း ႁဝ်းတေဢမ်ႇသႂ်ႇသူမ်ႈၶွၼ်ႇဢၼ်တၢင်းၶႃႈၼႃႇ။ ပေႃးသႂ်ႇသူမ်ႈၶွၼ်ႇဢၼ်တၢင်းၼႆႉ ၽၵ်းၶဵဝ်ၼႆႉ မၼ်းတေၸူဝ်းလၢၼ်ႈၶႃႈၼႃႇ မၼ်းတေလၢၼ်ႈပႅတ်ႈဢၼ်တၢင်း။ သူမ်ႈၶွၼ်ႇၼႆႉ လိူဝ်သေဢဝ်ဢွင်ႇလေႃးမၢၵ်ႇၶိူဝ်ယဝ်ႉ မၢင်ၸိူဝ်းဢဝ်ဢွင်ႇလေႃးပႃၵေႃႈမီး။ သူမ်ႈၶွၼ်ႇဢွင်ႇမၢၵ်ႇၶိူဝ်ၼႆႉ ၵမ်ႈၽွင်ႈဢဝ်ႁဵတ်းပဵၼ်ၽၵ်းၵပ်းၶဝ်ႈ ၽွင်းၵႂႃႇႁႆႈၵႂႃႇၼႃး။ ၽၵ်းဢၼ်လႅပ်ႈၸွမ်းမၼ်းၵေႃႈ ပဵၼ်ၼမ်ႉၽိတ်ႉ ၼိူဝ်ႉၵွၼ်ႈလႄႈ ၽၵ်းၶဵဝ်ၶူဝ်ႈၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉပုၵ်ႉ ၽဵတ်ႉ တင်းယူႇၸုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။